ၶွင်ႁဝ်းၶႃႈ ၼၼ်ႉၵေႃႈ တွၼ်ႈတႃႇၵူႈၸဝ်ႈၵေႃႈ တေသပ်းလႅင်းပၼ်ၵူၼ်းၼင်ႇၼင်ႇႁဝ်းဢႃႈ ၸႂ်ႉတီႈလွၵ်းၵၢမ်ႇမၼ်းလႆႈၶႃႈ။ သင်ၸိူဝ်ႉႁဝ်းၶဝ်ႈမႃး သင်ႁဝ်းဢမ်ႇႁူႉ ၸႂ်ႈၶႃႈ မၢင်ၸဝ်ႈၵေႃႈ မၢင်သွၼ် မီးၵၢင်ႇလႂ်ၵၢင်ႇၶမ်ႈၸိူင်ႉၼႆ။ မၢင်သွၼ်ၼႆႉ တေမီး ၵၢင်ၼႂ်ၼႆႉ ပေႃးပဵၼ်ၵူၼ်းလူင်တိုၼ်း 9 မူင်းဢႃႈ 8 မူင်းၶႃႈ 9 မူင်းၶႃႈ ၶႃႈယၢမ်းမိူင်းႁဝ်း 8 မူင်းၶႃႈ 9 မူင်းၶႃႈ ပၢင်သွၼ်ၶူးလူင်တိုၼ်း။ ပၢင်သွၼ်ၶူးလူင်တိုၼ်းၼႆႉ တေပဵၼ်မီး ႁဝ်းသိုပ်ႇၸႂ်ႉတိုဝ်းၶူးၶဝ် ယၢမ်းပဵၼ်ၶူးလူင်တိုၼ်း။ ပဵၼ်ပၢင်သွၼ် ဢၼ်ၼႆႉဝႃႈ မႃးသွၼ်မိူဝ်ႈၼႆႉၵေႃႈ ပဵၼ်ပၢင်သွၼ်ၶူးလူင်တိုၼ်းၼႃႇၼေႃႈ။ ယဝ်ႉၵေႃႈ ပေႃး 11 မူင်းၶႂၢႆး တႄႉၼေႃႈ 11 မူင်းၶႂၢႆး တေႃႇထိုင် 12 မူင်းၶႂၢႆးၼႆႉ ႁႂ်ႈပဵၼ် ရီႇသတၢတ်ႉ ၽူႈလႆႈႁဵၼ်းမႂ်ႇ ၵူၼ်းၵဝ်ႇၵူၼ်းမႂ်ႇ ၶဝ်ႈမႃးမူတ်း။ တီႈၼႂ်းရီႇသတၢတ်ႉၼႆႉ တွၼ်ႈၵၢင်ဝၼ်းၼႆႉ ၶဝ်လႆႈမႃးသွၼ်ႁူဝ်ၶေႃႈယွႆႈမၼ်း။ မၢင်ပွၵ်ႈၼႆႉ တေမႃးႁဵတ်းၶေႃႈထၢမ်တွပ်ႇ ၵဵဝ်ႇၵပ်းႁူဝ်ၶေႃႈ မီးၶေႃႈထၢမ်သင်ထၢမ်မႃး ၶဝ်လႆႈမႃးသပ်းလႅင်းပၼ်ၸိူင်ႉၼၼ်ၼႃႇ။ မီးၶေႃႈထၢမ်သင်ထၢမ်မႃး မၢင်ၵေႃႉၵေႃႈဝႃႈ ႁဝ်းပဵၼ်တၢင်းပဵၼ်ၸိူင်ႉၼၼ်ၸိူင်ႉၼၼ်ၼႃႇ တေလႆႈၸႂ်ႉသုမ်းႁူဝ်ၶေႃႈၸိူင်ႉၼၼ်ၶိုၼ်း။ ယွၼ်ႉပိူဝ်ႈသင်လႄႈ ႁဝ်းၶဝ် ဢၼ်ၼႆႉၵေႃႈ မၼ်းမီးယွၼ်ႉပိူဝ်ႈမၼ်း ယွၼ်ႉပိူဝ်ႈႁဝ်းၶႂ်ႈႁူႉဝႃႈ ၵူၼ်းထၢမ်မၼ်းၼၼ်ႉ ၶဝ်လႆႈထၢမ်ၸွင်ႇမၼ်းမိူၼ်ၸိူင်ႉၼင်ႇႁဝ်းၶႂ်ႈႁူႉ။ ပေႃးဝႃႈမၼ်းမိူၼ်ၸိူင်ႉၼင်ႇဢၼ်ႁဝ်းၶႂ်ႈႁူႉ ႁဝ်းဢမ်ႇလႆႈထၢမ်မၼ်းၸိူင်ႉ ႁဝ်းထွမ်ႇပိူၼ်ႈၼႆၵေႃႈ ႁဝ်းလႆႈၶေႃႈတွပ်ႇၶိုၼ်းမႃးယဝ်ႉ။ မၼ်းပဵၼ်ၸိူင်ႉၼၼ်။ ပေႃးႁဝ်းဢမ်ႇထွမ်ႇ ပေႃးႁဝ်းဢမ်ႇႁူႉလွင်ႈပိူၼ်ႈ ႁဝ်းဢမ်ႇႁူႉဝႃႈပိူၼ်ႈၵႂႃႇလွၵ်းၵီႈဢၼ်လႂ်ၵေႃႈၼႆ ႁဝ်းဢမ်ႇလႆႈၶႂ်ႈပႆၸွမ်းသဵၼ်ႈတၢင်းပိူၼ်ႈၼၼ်ႉ ၵႂႃႇလႆႈၸွမ်းပိူၼ်ႈၼၼ်ႉၼႃႇ။ ၵႄႈလႄႈ ၼွင်ႉယိင်းမႃးၶႂ်ႈပွင်ႇၸႂ် ၶႂ်ႈၽဵတ်ႉသၢၵ်ႈ ၶႂ်ႈၽဵတ်ႉယူႇၵေႃႈလႆႈဝႃႈ ၶဝ်ႈၼႂ်းၽႅၼ်ၵၢၼ်မၼ်း ၶဝ်ႈၼႂ်းၵၢၼ်ႁဵၼ်းၶဝ်သွၼ်ၵေႃႈ ၶဝ်ၵေႃႈ မၼ်းပွင်ႇလႄႈ မၼ်းၵေႃႈပဵၼ်ၸိူင်ႉၼႆ ၸိူင်ႉၼႆ ပိူၼ်ႈၵႂႃႇႁူႉ ၶဝ်ၵႂႃႇႁူႉမၼ်း ၶဝ်ပွင်ႇႁင်းၵူၺ်း ၶဝ်ၵေႃႈမၼ်းလႆႈၵၼ်လႄႈ ပွင်ႇႁင်းပိူၼ်ႈ။ ၵူႈတႄႉဝႃႈ ႁဝ်းၶႂ်ႈၵတ်ႉၶႅၼ်ႇ ႁဝ်းၶႂ်ႈမေႃသပ်းလႅင်း တႄႉဝႃႈ ဢၼ်ႁဝ်းၵႂႃႇလဵပ်ႈႁဵၼ်းၼၼ်ႉ မၼ်းပဵၼ်ၼွၵ်ႈလွၵ်းၽႅၼ်ၵၢၼ် ၸႂ်ႉလႆႈၸႂ်ႉတၢင်းႁူႉ ဢၼ်ၽိူမ်ႉထႅမ်တူဝ်ႁဝ်း ဝႆႉၵေႃႈ မၼ်းပဵၼ်ၼွၵ်ႈလွၵ်းၽႅၼ်ၵၢၼ်မၼ်း။ ပေႃးၼၼ်ၼႆ တီႈၼႂ်းၽႅၼ်ၵၢၼ်ႁဵၼ်း ပိူၼ်ႈသၢင်ႈၵႂႃႇ ၼႂ်း 1 ဝၼ်း ၶၵ်ႉတွၼ်ႈၼႆႉ ပိူၼ်ႈႁဵတ်း ၼႂ်းၶၵ်ႉတွၼ်ႈၼႆႉ ပိူၼ်ႈႁဵတ်း ႁဝ်းဢမ်ႇၶဝ်ႈၵႄႈပိူၼ်ႈၼၼ်ႉ ႁဝ်းဢွၵ်ႇၼွၵ်ႈလွၵ်းၽႅၼ်ၵၢၼ်။ ပေႃးၼၼ်ၵေႃႈ တွၼ်ႈတႃႇတူဝ်ႁဝ်း ႁႂ်ႈၶႂ်ႈပဵၼ်ၵူၼ်းဢၼ်ယိုင်ႈယႂ်ႇ ႁႂ်ႈၶႂ်ႈပဵၼ်ၵူၼ်းတႄႉဝႃႈ ဢွင်ႇမၢၼ်မိူၼ်ပိူၼ်ႈ ႁႂ်ႈၶႂ်ႈႁတ်းလၢတ်ႈႁတ်းၸႃမိူၼ်ပိူၼ်ႈၼႆၼႃႇ မၼ်းၵႂႃႇၶဝ်ႈၼႂ်းလွၵ်းၽႅၼ်ၵၢၼ် တီႈႁဝ်းၵႂႃႇသွၼ်ႁူႉတမ်းၼၼ်ႉၼႆႉ ဢမ်ႇၶဝ်ႈသီႇဢိတ်းႁႃႉၼႆၵေႃႈ ၸႂ်ႈၶဝ်ႈယူႇ တႄႉဝႃႈမၼ်းမႅၼ်ႈၼႂ်းလွၵ်းမၼ်း တၢင်းႁူႉတီႈႁဝ်းလဵပ်ႈႁဵၼ်းတၢင်းၼွၵ်ႈ ပီႈၶဝ်ယၢမ်ႈလဵပ်ႈႁဵၼ်းၼႂ်းတၢင်းၼွၵ်ႈမၼ်း ၵူႈတႄႉဝႃႈ ၶူးသွၼ်ၵေႃႈလႆႈႁဵတ်း ၶူးသွၼ်ၵေႃႈလႆႈႁဵတ်း ပိူၼ်ႈလႆႈႁဵတ်းလၢႆႉသူတ်းႁႃႉ ပိူၼ်ႈလႆႈၶလိပ်ႉဝီႇတီႇဢူဝ်ႇ ၼိုင်ႈပိၵ်ႉၼိုင်ႈပွတ်းဢႃႈ ၸိူင်ႉၼၼ် တေမႃးၸႂ်ႉတၢင်းၵၢၼ် မၼ်းတေမႃးသပ်းလႅင်းလႆႈၸိူင်ႉၼႆၼႆလႄႈ မႃးသပ်းလႅင်းလႆႈၼႆၼႆႉ ႁႂ်ႈပိူၼ်ႈဝႃႈ ဢၼ်ၼႆႉ လွင်ႈႁူႉႁဵတ်းသၢင်ႈဢၼ်ၼႆႉ ၵမ်းသိုဝ်ႈၼႆႉ မၼ်းလႆႈဢႃႈ။ တၢင်းႁူႉတၢင်းလွင်ႈ တေႁဝ်းတေမႃးၽိူမ်ႉ ႁဝ်းပၼ်ႁႂ်ႈပိူၼ်ႈမေႃဝူၼ်ႉၵႂႃႇၼႃႇ ႁဝ်းပၼ်ႁႂ်ႈပိူၼ်ႈမေႃႁဵတ်းဝႆႉ မၼ်းပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ တီႈဢၼ်ပၢင်သွၼ် တီႈဢၼ်ပီႈၶဝ်ၶဝ်ႈ မိူဝ်ႈၶမ်ႈဝႃး ပီႈထွမ်ႇပၢင်သွၼ် တီႈႁူဝ်ၼႃႈၸၢႆးမူၼ်းမႃးသွၼ် တီႈၼႂ်းပၢင်ၵုမ်တွၼ်ႈလိုၵ်ႉၼၼ်ႉၼႃႇ 12 မူင်းၶႃႈ ယၢမ်းၼၼ်ႉ ၸွင်ႇ 1 မူင်း မိူဝ်ႈၶမ်ႈဝႃးၼႆႉ မၼ်းလႆႈမႃး ဢၼ်ၼႆႉသမ်ႉ တေဢဝ်ၶႅပ်းႁၢင်ႈႁူင်းၵၢၼ်ၼႃႇ ၶႅပ်းႁၢင်ႈၶူဝ်းၶွင် ၼၼ်ႉၵေႃႈ ၶႅပ်းႁၢင်ႈ ENABI ၼၼ်ႉၼႃႇ ENABI လႄႈ တၢင်းသၢင်ႈႁိမ်းၶဝ်ႈသီႇ သွင်မဵဝ်းၼၼ်ႉ မၢႆ 1 မၢႆ 2 ၼၼ်ႉ မိူၼ်ၸိူင်ႉၵၢၼ်လုၵ်ႈၸၢင်ႈ တၢင်းၵၢၼ်ပိင်ႇသိတ်ႉ ၵၢၼ်ၸိူင်ႉဝႃႈ ႁဵတ်းၸွမ်းမၼ်း ၵိၼ်ၸွမ်းမိူၼ်ၸိူင်ႉၼၼ် တူၺ်းၶႅပ်းႁၢင်ႈတီႈၼႂ်းလွင်ႈႁူင်းၵၢၼ် ႁႂ်ႈတူၺ်းႁၼ်ၶႅပ်းႁၢင်ႈဢၼ်ၼႆႉၵေႃႈ မေႃသပ်းလႅင်းၵေႃႈ ဢွၵ်ႇမႃးသပ်းလႅင်းလႆႈယဝ်ႉ။ ပၢင်သွၼ်ဢၼ်ၼႆႉ ၶဝ်ၵေႃႈသွၼ်မႃးတီႈၶူးသွၼ်ထႆးၼႆႉ တႄႉဝႃႈပဵၼ်ၼႂ်းသၵ်ႉသႅၼ်ႇမူဝ်းၵူၺ်း ၼၼ်ႉၼေႃႈ။ ၶဝ်ၵေႃႈလဵပ်ႈႁဵၼ်းမႃးတီႈၶူးသွၼ်ဢၼ်ပဵၼ်ၼႂ်း ပဵၼ်ၸၢဝ်းၶိူဝ်းထႆးဢႃႈ တႄႉဝႃႈပဵၼ်ၵူၼ်းႁဵတ်းၵၢၼ်သၵ်ႉသႅၼ်ႇမူဝ်းၼၼ်ႉၼႃႇ။ မိူၼ်ၸိူင်ႉၼင်ႇ ၶႅပ်းႁၢင်ႈၵူးၵိူဝ်ႇ ၶႅပ်းႁၢင်ႈၾဵတ်ႉပုၵ်ႉ ၵေႃႈလႄႈ ဢႃႇၵူဝ်ႇတႃႇ ရူတ်ႉတႃႇ သႅဝ်းဝႅၼ်ႇ ၸိူဝ်းၼႆႉ ဢဝ်ၶႅပ်းႁၢင်ႈမၼ်း ၵူၼ်းၵူႈမဵဝ်းၵေႃႈ မႃးပဵၼ်ၶႅပ်းႁၢင်ႈဢၼ်လဵဝ်ၵၼ်ၼႆၵေႃႈ တူၺ်းႁၼ်ၶႅပ်းႁၢင်ႈမႃးယဝ်ႉ ၸွင်ႇမေႃသပ်းလႅင်း။ ပေႃးဢမ်ႇမေႃသပ်းလႅင်းၼႆ ၶႂ်ႈပွင်ႇဝႃႈ ၵေႃႉၼၼ်ႉ မၼ်းဢမ်ႇမေႃၸႂ်ႉပၢႆးဝူၼ်ႉ မၼ်းထွမ်ႇပိူၼ်ႈလၢႆလၢႆၵေႃႈ ၶဝ်ႈၵႂႃႇသႂ်ႇဢွၵ်ႇၵူႈၵႂႃႇ မၼ်းဢမ်ႇပွင်ႇၼၼ်ႉၼႃႇ။ မိူဝ်ႈၶမ်ႈၼႃႈၵေႃႈ ပဵၼ်လၢႆဢၢႆႇတီးယႃး ဢၼ်လၢႆးၵႂႃႇမၼ်း ၼၼ်ႉလႄႈ ႁူဝ်ၼႃႈၸၢႆးမူၼ်းၼႆႉ မၼ်းမႃးႁဵတ်းတဵၼ်းဝႃႈ ႁႂ်ႈပိူၼ်ႈတူၺ်းၶႅပ်းပုမ်ႇမၼ်းၼႆၵေႃႈ သပ်းလႅင်းၼႆၼႆႉ တွၼ်ႈတႃႇပိူၼ်ႈတေယုမ်ႉမုၼ်းၼမ်ႉၵတ်ႉပိူၼ်ႈလႆႈ လႄႈၵေႃႈ တွၼ်ႈတႃႇပိူၼ်ႈတေမေႃလၢတ်ႈမေႃၸႃ တွၼ်ႈတႃႇပိူၼ်ႈတေတူၺ်းယဝ်ႉၵေႃႈ ႁႂ်ႈပိူၼ်ႈမီးတီႈယုပ်ႈယွမ်း တွၼ်ႈတႃႇပိူၼ်ႈတေလူဝ်ႇၽိူမ်ႉတိူမ်း ၸိူင်ႉၼၼ်ၼႃႇ။ တီႈဢၢႆႇတီးယႃး တီႈႁူဝ်ၼႃႈၸၢႆးမူၼ်းမႃးႁဵတ်းၵၼ်ဝႃႈ ဢၼ်ၼၼ်ႉၵေႃႈ ဢမ်ႇၸႂ်ႈလႄႈ ပဵၼ်ပၢႆးဝူၼ်ႉမၼ်းလႄႈ ၶိုဝ်းၶဝ်ၵေႃႈသွၼ်ပိၺ်ႇၺႃႇမႃး ဝႃႈၶဝ်ၵေႃႈၶိုၼ်းမႃးပိုတ်ႇၽႄႈမၼ်းၵူၺ်း ပဵၼ်ၼၼ်ၼၼ်ႉၼႃႇ။ ပေႃးၸိူင်ႉၼၼ် ပၢင်သွၼ်ၵူၼ်းၼႆႉ ႁဝ်းတွင်ႈၶဝ်ႈ ႁဝ်းဢဝ်မူၼ်းမူၼ်းၵေႃႈပဵၼ်သင် တႄႉႁဝ်းတွင်ႈလႆႈၵိတ်ႉ ႁဝ်းၶဝ်ႈၼိုင်ႈၵမ်း ႁဝ်းတွင်ႈလႆႈၵိတ်ႉ ပေႃးႁဝ်းၶဝ်ႈၼိုင်ႈၵမ်းလႆႈၵိတ်ႉ ၶဝ်ႈၼိုင်ႈၵမ်းလႆႈၵိတ်ႉ ၶဝ်ႈမႃးၶူပ်ႉသုတ်းၵၼ်ၼႆႉ ႁဝ်းတေမႃး ႁဝ်းတေတိူဝ်းၶိုၼ်ႈမႃး 1 လိူၼ်ၼႆႉ မၼ်းတေမီးပဵၼ် 1 ဝၼ်းၼႆႉ သွင်သၢမ်ပွၵ်ႈ ပေႃး 1 ဝၼ်းၼႆႉ ပိၺ်ႇၺႃႇၼႆႉ ႁဝ်းဢဝ်လႆႈ ႁဝ်းဢမ်ႇဢဝ်လႆႈသေဢိတ်းၼႆႉ ယႃႇႁႂ်ႈမၼ်းပဵၼ်ၼၼ်ႉၼႃႇ။ ၶႂ်ႈလၢတ်ႈတဵၼ်းပီႈဢွင်ႇသႅင် ၶႂ်ႈလၢတ်ႈတႄႉၵေႃႈ ႁဵတ်းမေႃသွၼ်မႃးတႄႉၸႂ်ႈယဝ်ႉ။ ၵူၺ်းၵႃႈ ႁႂ်ႈမၼ်းပွင်ႇၸႂ်ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ်သတ်းသၼ်း ပေႃးၼႆ ဢမ်ႇပွင်ႇၸႂ်လႄႈ ၵေႃႈလႄႈမႃးႁဵတ်းဢဝ်မိူၼ်ၵၼ်။ ႁဝ်းၵေႃႈမႃးလဵပ်ႈႁဵၼ်းဢဝ်တီႈၼႂ်းၵၢၼ် မၢင်ၵေႃႉၼႆႉ ၶဝ်ႈလၢႆလၢႆလိူၼ် မီးဢၼ်မီးမိူဝ်ႈၶိုၵ်ႉၼႃႈၼႆႉ ၶိုၵ်ႉမၼ်းၵႂႃႇၸိူင်ႉႁဝ်းၵႂႃႇၼၼ်ႉၼႃႇ ၵႂႃႇမၼ်းၸိူင်ႉႁဝ်းၵႂႃႇ ၶိုၵ်ႉႁဝ်းမႃးၼၼ်ႉၼႃႇ။ မၢင်ၵေႃႉၼႆႉ မႃးလူင်းတိုၼ်းယဝ်ႉ ႁဵတ်းသၢင်ႈမႃးႁႅင်းၼႆႉ မႃးထိုင်တီႈၸုတ်ႇတီႈႁဝ်းၼႆႉ ၶိုၵ်ႉၶဝ်ႁဵတ်းမႃး မိူၼ်ၸိူင်ႉၼင်ႇႁဝ်းႁဵတ်းမႃးၼၼ်ႉၼႃႇ။ ႁဝ်းႁဵတ်းမႃးၼႆႉ ႁဝ်းၶဝ်ႈ သပ်းလႅင်းၵူႈပၢင် ယဝ်ႉၵေႃႈ သဵၼ်ႈမၢႆၵူၼ်း လၢတ်ႈတေႃႇတွင်းလၢႆး ႁွင်ႉဢဝ်ၵပ်းသိုပ်ႇၵွင်ႉသင် ႁဵတ်းၼႂ်းလွၵ်းၽႅၼ်ၵၢၼ်မၼ်း သဵင်ႈသဵင်ႈ ႁဝ်းၸင်ႇလႆႈၵႂႃႇၸွမ်းပိူၼ်ႈလႆႈ။ ပိူၼ်ႈၶိုၼ်ႈၸၼ်ႉၼမ်ႉယၢင်ႇပလွၼ်း ႁဝ်းၵေႃႈၶိုၼ်ႈ၊ ပိူၼ်ႈၶိုၼ်ႈသၢႆႇပႃး ႁဝ်းၵေႃႈၶိုၼ်ႈ၊ ပိူၼ်ႈၶိုၼ်ႈပူဝ်း ႁဝ်းၵေႃႈၶိုၼ်ႈ၊ ၶိုၼ်ႈၶိုၼ်ႈမႃးၼၼ်ႉၼႃႇ။ ပေႃးၸိူင်ႉၼၼ်ၼေႃႈ ႁဝ်း ဢဓိၵမၼ်းတႄႉၵေႃႈ ပေႃးႁဝ်းၶႂ်ႈၶဝ်ႈတီႈၼႂ်းၼႃႈၵၢၼ်ၼႆႉတႄႉ ႁဝ်းၸွမ်းၼႂ်းလွၵ်းၽႅၼ်ၵၢၼ်မၼ်း၊ မၼ်းဢမ်ႇမီးၽႂ်တေမႃးၵူဝ်ၼႃႈၵိၼ်လိူဝ်ၵူဝ်ၽႂ်၊ မၼ်းဢမ်ႇမီးၽႂ်တေမႃးၶႂ်ႈယႂ်ႇလိူဝ်သေၸိူင်ႉၼႆ။ ယဝ်ႉၵေႃႈ ၶႂ်ႈဝႃႈ မၼ်းဢမ်ႇမီးၵူၼ်းတေဝႃႈ တီႈၼႆႈ မၼ်းဢမ်ႇမီးဝႃႈ ၽႂ်တဵၵ်းတဵင်ၽႂ်၊ မၼ်းဢမ်ႇမီးဝႃႈ ၽႂ်ၸၼ်ႉသုင်လိူဝ်သေၽႂ် ၸိူင်ႉၼၼ်ၼႃႇ။ ၸၼ်ႉထၢၼ်ႈမၼ်းလဵင်ႉၵၼ်မူတ်း တၢင်းႁူႉလိူဝ်ၵႂႃႇၵၼ်။ ဢၼ်ၵူၼ်းဢၼ်ႁဵတ်းၵၢၼ်သမ်ႉသမ်ႉမူတ်းၼႆႉၼႃႇ ႁဝ်းတွင်းဝူၼ်ႉဝႃႈ ၸၼ်ႉႁဝ်းၼႆႉ ပဵင်းၵၼ်ၵူၺ်း၊ ႁဝ်းဝူၼ်ႉဢမ်ႇလႆႈ ဢွၵ်ႇမႃးတႄႉတႄႉ တီႈၼႂ်းၸႂ်ႁဝ်းၼၼ်ႉၼႃႇ တီႈၼႂ်းဢူၵ်းႁဝ်းၼၼ်ႉ ပၢႆးႁူႉႁဝ်းဢမ်ႇပဵင်းၵၼ်။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈယူႇႁူမ်ႈၵၼ် ၼင်ႇႁိုဝ်ဝႃႈ ႁဝ်းတေႁူႉမိူၼ်ပိူၼ်ႈ ၼင်ႇႁိုဝ်ပိူၼ်ႈတေႁူႉမိူၼ်ႁဝ်း။ ႁဝ်းလူဝ်ႇလႆႈယူႇ ႁဝ်းလူဝ်ႇလႆႈၶဝ်ႈတီႈၵၼ် ႁဝ်းလူဝ်ႇလႆႈယူႇၸွမ်းၵၼ်ၼၼ်ႉၼႃႇ ၶႂ်ႈဝႃႈၵေႃႈ မၼ်းပဵၼ်ၼၼ်။ ၸၼ်ႉထၢၼ်ႈၵူၼ်းႁဝ်းၼႆႉ ႁူဝ်ၵေႃႈပဵင်းၵၼ် ၽူႈယိင်းၽူႈၸၢႆးၵေႃႈမိူၼ်ၵၼ် မၼ်းမိူၼ်ၵၼ်ၼႃႇ ၽူႈၸၢႆးၵေႃႈမိူၼ်ၵၼ်သဵင်ႈ ၽူႈယိင်းၵေႃႈမိူၼ်ၵၼ်သဵင်ႈ ၶႂ်ႈဝႃႈၸၼ်ႉထၢၼ်ႈၵူၼ်းၼႆႉ မၼ်းပဵင်းၵၼ်သဵင်ႈ ၵူၺ်းၵႃႈတၢင်းႁူႉၵူၼ်းႁဝ်းၼႆႉ မၼ်းပဵင်းၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢႃႇယုၶဝ်လဵၵ်ႉႁႃႉ ဢႃႇယုၶဝ်ယႂ်ႇႁႃႉ ဢမ်ႇလွင်ႈယႂ်ႇ၊ တၢင်းႁူႉၶဝ်လဵၵ်ႉႁႃႉ တၢင်းႁူႉၶဝ်ယႂ်ႇ ဢၼ်ၼၼ်ႉလွင်ႈယႂ်ႇ။ မၢင်ၵေႃႉၼႆႉ တူဝ်ယႂ်ႇယႂ်ႇၼႃႇ တၢင်းႁူႉဢမ်ႇမီး။ ၵေႃႈၼႃႇ ဢၼ်ၶဝ်ပၢင်သွၼ်ၶဝ်ၼႆႉ သမ်ႉပဵၼ် ယိင်းတေၶဝ်ႈထွမ်ႇႁႂ်ႈလူဝ်ႇပဵၼ် ရီႇသၢတ်ႉၼႆႁႃႉၼႃႇ ရီႇသၢတ်ႉ ရီႇသၢတ်ႉ ၼႃႇ ရီႇသၢတ်ႉတၢင်းၼႆႉ တေမီး ၶၢဝ်းယၢမ်းၵၢင်ဝၼ်း ယဝ်ႉၵေႃႈ ၵၢင်ၶမ်ႈ တေမီးယူႇသွင်ၶိင်ႇ ၼိုင်ႈဝၼ်း။ ၵၢင်ဝၼ်းၼႃႇ မၼ်းမီးပုင်ႇမၢၼ်ႇႁႃႉ ၶၢဝ်းယၢမ်း မီးပုင်ႇမၢၼ်ႇ 11 မူင်းၶႂၢႆး ဝၼ်းႁဝ်း ထိုင် 12 မူင်းၶႂၢႆး။ ႁဝ်းတွင်ႈႁဵတ်းဢသိင်ႇသီႇယႃႇၼႆႉ ပိူၼ်ႈႁွင်ႉၵႂၢမ်းမၼ်း ၶႂ်ႈဝႃႈၵေႃႈ လွၵ်းၶၢဝ်းယၢမ်းႁဝ်းဝႆႉၼၼ်ႉၼႃႇ။ ၶၢဝ်းယၢမ်းၼႆႉ ပိူၼ်ႈတႄႉဝႃႈ ယိင်းလၢဝ်တေႁဵတ်းမႃးသၼ်ႇတိၶဵၼ် ၶၢဝ်းယၢမ်းၼႆႉ မီးပၢင်သွၼ်ၸၼ်ႉလူင် ၶၢဝ်းယၢမ်းၼႆႉ ပဵၼ်ၵၢၼ်သုၼ်ႇတူဝ် ၶၢဝ်းယၢမ်းၼႆႉ ႁဵတ်းလူဝ်ႇသၼ်ႇတိၶဵၼ်ၼႆႉ တမ်းမၢတ်ႈၶၢဝ်းယၢမ်း တေႁဵတ်းၵၢၼ်လႆႈ ပေႃးႁဝ်းဢမ်ႇတမ်းၶၢဝ်းယၢမ်းၼႆႉ မၼ်းၸၢင်ႈႁဵတ်းၼႆႉ။ ၸဝ်ႈ ၵေႃႈတွင်ႈႁူႉၼႃႇ။ မၼ်းလႆႈႁူႉၶၢဝ်းယၢမ်းမၼ်းဝႆႉၼႃႇ။ 11 မူင်းၶႂၢႆး တေႃႇထိုင် 12 မူင်းၶႂၢႆး ၶိင်ႇၼိုင်ႈ ၶိင်ႇၼိုင်ႈ ၶိင်ႇၵၢင်ၶမ်ႈ ႁၢမ်း 7 မူင်းၶႂၢႆး တေႃႇထိုင် 9 မူင်းၶႂၢႆး။ ၼိုင်ႈဝၼ်းၼႆႉ လူဝ်ႇပဵၼ်သွင်ၶိင်ႇ တေပဵၼ်သွင် တၢင်းၶၢဝ်းယၢမ်းၼႆႉ ပွင်ၵၼ်မႃး လူဝ်ႇပဵၼ် 3 မူင်းၼႆႉ။ ၸဝ်ႈ ၵေႃႈ ၵၢင်ဝၼ်းတႄႉ ၼႄႈၼွၼ်းၼေႃႈ ႁူဝ်ၶေႃႈမိူၼ်ၵၼ်ၵူႈဝၼ်း ၵေႃႈ ၵၢင်ဝၼ်းၼႃႇ ၵၢင်ဝၼ်းၶၢဝ်းၼႆႉ မိူၼ်ၵၼ်ၵူႈဝၼ်း။ ၵေႃႈပဵၼ်ၵၢင်ၶမ်ႈၼႆႉ မိူၼ်ၵၼ်ၼႃႇ တႄႇဝႃႈ ၵူၼ်းသပ်းလႅင်းမၼ်းၵေႃႈလႆႈ ၵၢင်ဝၼ်းမႃးၵေႃႈ ၵူၼ်းသပ်းလႅင်းမၼ်းၵေႃႈလႆႈ ၵၢင်ၶမ်ႈၼႆႉ မၼ်းလႆႈမီးလွင်ႈႁူင်းၵၢၼ် ၸဵင်ႇယဵမ်ႈသင်ဝႃႈၼၼ်ႉၼႃႇ မၼ်းလႆႈမီး ႁူင်းၵၢၼ်မၼ်း ပိူၼ်ႈတင်ႈမႃးၸွမ်းလူၺ်ႈသင် မၼ်းမီးပၵ်းပိူင်ၸိူင်ႉၼၼ် ႁိုဝ် ၶေႃႈလီႁူင်းၵၢၼ် ႁိုဝ် ၶေႃႈလီၸဝ်ႈၶွင်မၼ်း မိူၼ်ၸိူင်ႉၼၼ် ၶေႃႈလီႁူင်းၵၢၼ်မၼ်း မီးၸိူင်ႉႁိုဝ် ၼမ်ႉၵတ်ႉၸဝ်ႈၶွင်ႁူင်းၵၢၼ်ၸိူင်ႉႁိုဝ် ၸဝ်ႈၶွင်ႁူင်းၵၢၼ် ယၢမ်ႈတူၺ်းထူပ်းယၢမ်ႈမႃးၼႃႇ မိူဝ်ႈလဵဝ်ၼၼ်ႉ ၶဝ်မီးၼမ်ႉၵတ်ႉၸိူင်ႉႁိုဝ် မီးလၢႆးလႆႈၸိူင်ႉႁိုဝ် ပၢႆးဝူၼ်ႉၶဝ် ၼႆႉ ၶဝ်လႆႈႁဵတ်းဢဝ်ၵၼ်ၶႃႈလႄႈ ၼေႃႈ။ မၢင်ၵေႃႉၼႆႉ ဢၼ်လဵပ်ႈႁဵၼ်းတွၼ်ႈၵၢင်ၶၢဝ်းၼႆႉ သမ်ႉလႅၼ်ႈမႃးထၢမ်မၼ်းလိူဝ်ၸိူင်ႉၼႆၵေႃႈ မီးယူႇ မီးယူႇ။ ၵူၺ်းၵႃႈဝႃႈ ႁႂ်ႈပွင်ႇၸႂ်ၼႆႉ မၼ်းပွင်ႇၸႂ်လႆႈ ၶိုဝ်းၶဝ်လႆႈမီး သင်ၸိူဝ်ႉပဵၼ်မၢၵ်ႇမႆႉ ၶဝ်လႆႈပွင်ႇႁူဝ်မီးလႆႈ တွၼ်ႈတႃႇၶဝ်လႆႈပွင်ႇပိူင်တၢင်းၶၢင်ႈၼၼ်ႉ သင်ၸိူဝ်ႉ ၶဝ်လႆႈၶိုၼ်းမႃးပၢၵ်ႇပႅတ်ႈၵေႃႈ ႁူဝ်မႆႉ လႄႈ မႃးပွင်ႇတၢင်းၶၢင်ႈၼႆႉလႄႈ မၢင်ၵေႃႉၼႆႉ ၶိုဝ်းၶဝ်လဵပ်ႈႁဵၼ်းသေဢိတ်း ဢၼ်ၼႆႉ ပၢင်သပ်းလႅင်းၼၼ်ႉၼႃႇ ၵႂႃႇထၢမ်တီႈႁူဝ်ၼႃႈၵမ်းသိုဝ်ႈၼႆၵေႃႈ မီးဢၼ်ၼၼ်ႉၼႃႇ။ ပေႃးၸိူင်ႉၼၼ် ပေႃးပဵၼ်ၸိူင်ႉၼၼ် မၼ်းယၢပ်ႇ မၼ်းယၢပ်ႇတွၼ်ႈတႃႇၶဝ်တႄႉတႄႉ ယၢပ်ႇႁူဝ်ၼႃႈၼႆႉ ၸႂ်ႈယၢပ်ႇတွၼ်ႈတႃႇၶဝ် ၶဝ်ပွင်ႇၸႂ်သေဢိတ်းၼၼ်ႉၼႃႇ။ သေၵေႃႈ ပေႃးပဵၼ်ၵၢင်ဝၼ်းၼႆႉ မၼ်းတေလႅၵ်ႈႁူဝ်ၶေႃႈမၼ်းၵူႈဝၼ်း မၢင်ဝၼ်းၼႆႉပဵၼ်ၶေႃႈထၢမ်တွပ်ႇ ၶေႃႈထၢမ်တွပ်ႇၼႆႉ လွင်ႈယၢပ်ႇၽိုတ်ႇ တွၼ်ႈတႃႇတေႁဵတ်းသၢင်ႈၼႃႈၵၢၼ်ႁႃႉ မီးပၼ်ႁႃၸိူင်ႉၼင်ႇႁိုဝ်ၼႆ မၼ်းတေမႃးၶဝ်ႈဢၢင်ႈမၼ်းသဵင်ႈသဵင်ႈ ပဵၼ်ၵၢင်ဝၼ်းၼႃႇ။ ၵေႃႈ မၼ်းမိူၼ်ၵၼ်ၼၼ်ႉၼႃႇၼေႃႈ ၵူႈဝၼ်းလႄႈဝၼ်း ပေႃးပဵၼ်ၵၢင်ၶမ်ႈလႄႈ တေမီးၽၢႆႇမၢၼ်ႈၽၢႆႇတႆး ၼႄႈၼွၼ်းဢဝ်ဢႃႈ ယိင်းလၢဝ်ၶႂ်ႈၶႅၼ်ႇၵႂၢမ်းမၢၼ်ႈ ၶႂ်ႈၶႅၼ်ႇၼၼ်ႉၼၼ်ႉၸႃႉ ထွမ်ႇတီႈၼႆႈၼႆႉၵေႃႈ ၶႅၼ်ႇၼႂ်းၵႂၢမ်းမၢၼ်ႈၼႃႇ ၶႅၼ်ႇၼႂ်းၵႂၢမ်းမၢၼ်ႈ ၵၢင်ၶမ်ႈ မၼ်းၶမ်ႈၽၢႆႇမၢၼ်ႈၼႆႉ မၼ်းတေမီးသၢမ်ၶမ်ႈ ၶမ်ႈၽၢႆႇတႆးတေမီးသၢမ်ၶမ်ႈ ဢီႇသတၢတ်ႉၼႆႉ တေမီး 1 ဝၼ်းၼႆႉ ၼိုင်ႈပွၵ်ႈ ၼိုင်ႈပၢၵ်ႇၼႆႉ ၼိုင်ႈပၢၵ်ႇၼႆႉ ၼိုင်ႈပွၵ်ႈ တေမီးဝၼ်းၵျႃႇတေး တေမီးဝၼ်းၵျႃႇတေးၼၼ်ႉၼႃႇ ၵျႃႇတေးပဵၼ် ၵျႃႇတေးၼႆႉပဵၼ်ဝၼ်းထတ်း သီႇသီႇၸီႇၼႃႇၶႃႈ ၵျႃႇတေး သၼေႇ တၼင်းၵၼွႆႇ တၢင်းလႃႈ တၢင်းလႃႈ ဢႅင်ႇၵႃႇ ပုတ်ႉထႁူး ၵျႃႇတေး ဢေႃႈ သျိၼ်းသျိၼ်းဝူး လိုဝ်ႈဝၼ်းၼၼ်ႉၼႆႉ လိုဝ်ႈဝၼ်းၼၼ်ႉ လိုဝ်ႈဝၼ်းၼၼ်ႉ ယဝ်ႉၵေႃႈ မၼ်းလႆႈမီးပၼ်ၵၢင်ၶမ်ႈၼႆႉ လွင်ႈႁူင်းၵၢၼ်မၼ်းၵေႃႈ ပွင်ႇဢဝ်ၼေႃႈ ဝႃႈတေလႆႈႁဵတ်းၸိူင်ႉၼၼ် ႁဝ်းတွင်ႈႁူႉၶေႃႈမုၼ်း မၼ်းၵေႃႈ ၶေႃႈမၼ်းၵႅၼ်ႇမၼ်းၼႃႇ ၸိူင်ႉ ၶေႃႈမုၼ်းမၼ်းၼၼ်ႉၼႃႇၼေႃႈ ႁူင်းၵၢၼ်မၼ်းပဵၼ်ၸိုဝ်ႈဢီႈသင် ၸိုဝ်ႈမၼ်းမီးတီႈပွင်ႇၸိူင်ႉၼင်ႇႁိုဝ် ယဝ်ႉၵေႃႈ ၸဝ်ႈၶွင်ႁူင်းၵၢၼ်မၼ်းမီးလၢႆၵေႃႉ ႁူင်းၵၢၼ်မၼ်းတင်ႈမႃးတွၼ်ႈတႃႇသင် ယဝ်ႉၵေႃႈ ၸဝ်ႈၶွင်ႁူင်းၵၢၼ်မၼ်းမီးၼမ်ႉၸႂ်ၸိူင်ႉႁိုဝ် ႁူင်းၵၢၼ်မၼ်းၸွင်ႇမၼ်းမၼ်ႈၵိုမ်းၶၢဝ်းယၢဝ်း ၽႄႈဝႆႉလၢႆလၢႆမိူင်းၼႆ ဢၼ်ၼႆႉပဵၼ် ႁဵတ်းဢွၵ်ႇမႃး ၸွမ်းၼႂ်းလွၵ်းၽႅၼ်ၵၢၼ် သင်တင်ႈဢွၵ်ႇမႃး ၶူဝ်းၶွင်ၸဵတ်းၵုမ်ႇ ၼေႃႈ၊ သင်တင်ႈဢွၵ်ႇမႃး ၶူဝ်းၶွင်ၸဵတ်းၵုမ်ႇ။ ၶူဝ်းၶွင်ၸဵတ်းၵုမ်ႇၼႆႉၵေႃႈ ပဵၼ်ၶူဝ်းၶွင် တီႈဢၼ်ဝႃႈ ၵူၼ်းၼႆႉ ၸႂ်ႉသုမ်းၼႂ်းၵူႈၽႃႇသႃႇ ၼႂ်းၵမ်ႇၽႃႇၼႆႉ မီးၽႃႇသႃႇႁဝ်းဝႆႉ မီးၸၢဝ်းၶိူဝ်းႁဝ်းဝႆႉ ၸႂ်ႉသုမ်းၼႂ်းၵူႈၸၢဝ်းၶိူဝ်းၼႃႇ။ ၶူဝ်းၶွင် တွၼ်ႈတႃႇမၼ်းတေၶဝ်ႈလႆႈၵူႈၸၢဝ်းၶိူဝ်းၼႆႉၵေႃႈမီး၊ တွၼ်ႈတႃႇမၼ်းတေၶဝ်ႈလႆႈၵူႈၸၢဝ်းၶိူဝ်း တွၼ်ႈတႃႇၵူၼ်းတေၸႂ်ႉသုမ်းၼႂ်းၵူႈၸၢဝ်းၶိူဝ်း တွၼ်ႈတႃႇတေၶဝ်ႈလႆႈၵူႈမိူင်းၵေႃႈမီး ဝႆႉထွၵ်ႈၶၢမ်ႇလၢမ်းလၢမ်းၼႆႉ။ လႄႈ ၶူဝ်းၶွင်ႁဵတ်းမၼ်းၼႆႉ ႁဵတ်းဢွၵ်ႇမႃးၸွမ်းသၽႃႇဝ ဢမ်ႇၽေးသင်တီႈၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆ တွၼ်ႈတီႈၶူဝ်းၶွင်ၼႆႉၼႆႉ ႁဝ်းတွင်းၸႂ်လႆႈၵမ်းသိုဝ်ႈဝႃႈ မၼ်းဢမ်ႇမီးၽေး၊ ႁဝ်းၶႂ်ႈၶၢႆၵႂႃႇမိူင်းလႂ်ၵေႃႈလႆႈ။ ယိင်ႈလႃႇ ၶႂ်ႈၶၢႆၵႂႃႇမိူင်းၶႄႇၼႆႉၵေႃႈ ဢမ်ႇမီးၽေး၊ ၸပ်းသူင်ႇၼမ်လဵဝ်။ ၶူဝ်းၶွင်မိူင်းၶႄႇၼႆႉၼႆႉ ဝႅပ်ႇသႅင်ႇမႃးတင်းသူင်ႇတင်းၶိုင်ႈလႄႈ။ ၵႂႃႇလူၵ်ႉတီႈၵႂၢင်ႈႁိူဝ်းမိၼ် တီႈမိူင်းၶႄႇ ယေးၶႄႇၶဝ်ၼႆႉ ၶဝ်လႆႈမႃးၸႅတ်ႈဝႃႈ ပဵၼ်ၶူဝ်းၶွင်သင် ႁဵတ်းဢွၵ်ႇမႃးမိူင်းလႂ် ၸွင်ႇမီးဝႆႉ ၶဝ်လႆႈၸႅတ်ႈ။ တီႈၵၢၼ်ဝႆႉ ဝႆႉၼႆႉ သင်ဝႃႈမၼ်းပဵၼ် ထွၵ်ႈၶၢမ်ႇ ၸိူင်ႉၼႆၵေႃႈလႆႈ။ ၸႅတ်ႈဝႆႉထွၵ်ႈၶၢမ်ႇ ၶူဝ်းၶွင် ၸွင်ႇမီးဝႆႉ ႁဵတ်းဢွၵ်ႇမႃးၸွမ်းသၽႃႇဝႁႃႉ ႁဵတ်းဢွၵ်ႇမႃးမိူင်းလႂ် ၽႂ်ၵေႃႈႁဵတ်းဢွၵ်ႇ ၶဝ်တေႁႃၶေႃႈမုၼ်းမၼ်းၼၼ်ႉၼႃႇ တွၼ်ႈတႃႇတေၶဝ်ႈမိူင်းပိူၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ တွၼ်ႈတႃႇဝႃႈ ၶူဝ်းၶွင်ၼႆႉ မီးၵုမ်ႇၽိူၼ်သဵင်ႈၼႆဝႃႈ ၵူၺ်းၵႃႈဝႃႈ ပေႃးဝႃႈမၼ်းမီးဝႆႉထွၵ်ႈၶၢမ်ႇၵေႃႈ ၶဝ်ႈမိူင်းပိူၼ်ႈၼၼ်ႉၸႂ်ႈ။ ၶူဝ်းၶွင်ၼႆႉ မီးသဵင်ႈၸိုင်ဝႃႈ သမ်ႉဝႃႈမၼ်းမီးၵူၼ်းမဵဝ်းမႃး မီးတဵၼ်း ၶူဝ်းၶွင်ၸႂ်ႉတိုဝ်း ၵူၼ်းႁဝ်းၵူႈမဵဝ်းမဵဝ်း တေႃႇၸူဝ်ႈၵႂႃႇပၢႆတီႈ တေၼႂ်းၵူၼ်းၼၼ်ႉမႃး မေႃၶဝ်ႈဝတ်ႉၽၵ်း မီးၵူၼ်းၵူႈမဵဝ်း ၵူၺ်းၵႃႈ ပေႃးမၼ်းႁဵတ်းၵၢၼ်လႆႈ မၼ်းမီးလႆႈ မၼ်းၵေႃႈၶဝ်ႈတၢင်းၵၢၼ်လႆႈၼႃႇ။ မီးၵူၼ်းၵူႈမဵဝ်း တေဝႃႈ ပေႃးဝႃႈမၼ်းလီ ၶူဝ်းၶွင်မၼ်းလီ ပေႃးမၼ်းၶဝ်ႈယဝ်ႉလႄႈ ၶႂ်ႈဝႃႈ ၼမ်ႉတွၼ်းမၼ်းၵေႃႈၶႅမ်ႉ ၶူဝ်းၶွင်ၼၼ်ႉၼႃႇ ၼမ်ႉတွၼ်းမၼ်းၵေႃႈၶႅမ်ႉ ယဝ်ႉၵေႃႈ ၶူဝ်းၶွင်မၼ်းၵေႃႈ ၽႄႈလႆႈလၢႆလၢႆမိူင်း ႁဵတ်းဢွၵ်ႇမႃးၵေႃႈ ၸွမ်းသၽႃႇဝ ပေႃးႁဵတ်းဢွၵ်ႇမၼ်းၵေႃႈ ပဵၼ်ၶုၼ်မေႃ ၶူဝ်းၶွင်မၼ်းၵေႃႈ မီးဝႆႉထွၵ်ႈၶၢမ်ႇ ၼမ်ႉလွင်ႈႁႅင်း ၶႂ်ႈဝႃႈ ပဵၼ်ၶူဝ်းၶွင်ၼႆႉ ႁဝ်းတမ်းၸႂ်လႆႈၵမ်းသိုဝ်ႈ တွၼ်ႈတႃႇႁဝ်းတေႁဵတ်းသၢင်ႈၵၢၼ်လႆႈၼေႃႈ။ ဢၼ်ၼႆႉ မၼ်းမီးၶွင်ၼမ်ႉငဝ်း ဢီႈသင်သေ ၵေႃႈလႆႈၶၵ်ႉတွၼ်ႈ ၵမ်းလိုၼ်းသုတ်းမၼ်း မၼ်းပဵၼ်လၢႆးတၢင်းသၢင်ႈၵိၼ်ၶဝ်ႈ တီႈဢၼ်ၶဝ်သပ်းလႅင်း တွၼ်ႈတီႈၶူဝ်းၶွင်ၼႆႉၼႆႉ ၶဝ်လႆႈသပ်းလႅင်းၶေႃႈမုၼ်း လႄႈၵေႃႈ ၶေႃႈမၼ်းၵႅပ်ႈၶူဝ်းၶွင်ဝႃႈ မၼ်းမီးၶူဝ်းၶွင်ဢီႈသင်လၢႆလၢႆ ယဝ်ႉၵေႃႈ ၽႂ်ၵေႃႈၶူင်သၢင်ႈဢွၵ်ႇမႃး ႁဵတ်းဢွၵ်ႇမႃးၸွမ်းသင် ႁဵတ်းဢွၵ်ႇမႃးၸွမ်းၽႅၼ်ၵၢၼ် ႁဵတ်းဢွၵ်ႇမႃးၸွမ်းဢီႈသင် ယဝ်ႉၵေႃႈ မီးၶူဝ်းၶွင်ဢၼ်လၢႆလၢႆ ၵူၺ်းၵႃႈဝႃႈ ၶူဝ်းၶွင်မၼ်းၼႆႉ မီးဝႆႉဢၼ်လဵဝ်မဵဝ်းလဵဝ် ၵူၺ်းၵႃႈဝႃႈ ၵႃႈမၼ်းၶႂ်ႈလီ မၼ်းၶႂ်ႈၶႅမ်ႉ ၵူၺ်းၵႃႈ ပေႃးႁဵတ်းၵၢၼ်ပၢႆးမၢၵ်ႈမီးလႆႈ ၽႂ်ၵေႃႈဢမ်ႇၵဵဝ်ႇ။ ယဝ်ႉၵေႃႈ ပေႃးဝႃႈၶူဝ်းၶွင်ၼႆႉ မၼ်းၶႅမ်ႉ မၼ်းၶႅမ်ႉၼႃႇ ၵမ်းၼႆႉ ၵူၺ်းၵႃႈဝႃႈ မၼ်းၶဝ်ႈလႆႈၵူႈၽႃႇသႃႇ ၵူႈၸၢဝ်းၶိူဝ်း ၵူၼ်းႁဵတ်းမၼ်းၵေႃႈတဵမ်ၼႃႇ ၵူၼ်းႁဵတ်းမၼ်းတဵမ်တီႈၼႃႇ။ မိူၼ်ၸိူင်ႉၼင်ႇ သူၸဝ်ႈသၢၼ်းမူၼ်းၼႆႉ ယွၼ်ႉပိူဝ်ႈမၼ်းၶဝ်ႈလႆႈၵူႈမိူင်း မၼ်းၶဝ်ႈလႆႈၵူႈၽႃႇသႃႇ ၵူႈၸၢဝ်းၶိူဝ်း ၼမ်ႉတွၼ်းၶဝ်ၼႆႉ မၼ်းၵေႃႈၶႅမ်ႉ ၶူဝ်းၶွင်မၼ်းၵေႃႈမီးတင်းၼမ် ၸႂ်ႈဝႃႈမီးမဵဝ်းလဵဝ် မီးပဵၼ်လၢႆလၢႆမဵဝ်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸႂ်ႉသုမ်း ၵူၼ်းၵိဝ်ႇမၼ်းၵေႃႈ ၶႂ်ႈပွင်ႇဝႃႈ မၼ်းပဵၼ်ၶူဝ်းၶွင်ၼႆႉၼႃႇ ၵုမ်ႇထူၼ်ႈၵၼ် ၵူၼ်းႁဝ်းၵူႈၵေႃႉၵေႃႉၼၼ်ႉၵႃႈ မၼ်းပဵၼ်ၸိူင်ႉၼၼ်။ တီႈတွၼ်ႈတီႈၶူဝ်းၶွင်မၼ်းၼႃႇ လဵပ်ႈႁဵၼ်းလႆႈၼႂ်းပီႇသတၢတ်ႈ ႁူဝ်ယွႆႈမၼ်းၼႆႉ ၽွၼ်းလီၶူဝ်းၶွင် ႁူဝ်ယွႆႈမၼ်းၼႆႉ ပိူၼ်ႈတေမႃးၼႂ်းပီႇသတၢတ်ႈ တွၼ်ႈၵၢင်ဝၼ်း ၽွၼ်း မၢင်ၼိုင်ႈလိူၼ်ၼႆႉ ဢၢတ်ႈၸႃႇတေမီးၼိုင်ႈပွၵ်ႈ ႁႂ်ႈၶဝ်ၸၢင်ႈပဵၼ်လႆႈၼႃႇ ဢၼ်တီႈၶူဝ်းၶွင် တႄႉဝႃႈ ပိူၼ်ႈတေလၢႆႈၵေႃႉ မိူဝ်ႈၼႆႉ ႁူဝ်ၼႃႈၵေႃႉၼႆႉသပ်းလႅင်း မိူဝ်ႈၼႆႉၵေႃႉၼႆႉသပ်းလႅင်း မိူဝ်ႈၼႆႉၵေႃႉၼႆႉသပ်းလႅင်းၼႆႉ ပိူၼ်ႈတေလၢႆႈၵေႃႉၼႃႇ ပွင်ႇၸႂ်ၼေႃႈ။ ဢဝ်ပိူၼ်ႈၸိူင်ႉၼၼ်ၼႃႇဝႃႈ မိူၼ်ၸိူင်ႉၼင်ႇ ယိင်းလၢႆၵေႃႉၶဝ်ၼႆႉ ပိူၼ်ႈၼႆႉ သွၼ်မၼ်းလွင်ႈၶူဝ်းၶွင် ၶူင်းၵၢၼ်ၼႆႉ မၼ်းသင်ၶိုၼ်းၶဝ်ႈ ႁူႉၶမ်ႈ ႁူႉၶမ်ႈ ပွင်ႇၸႂ်မူတ်းယဝ်ႉဝႃႈၼႆ ပႆႇၸႂ်ႈၼႃႇ။ ႁဝ်းတွင်ႈႁူႉဝႃႈ ၵေႃႉၼႆႉမၼ်းသပ်းလႅင်းယဝ်ႉ မၼ်းပဵၼ်ၸိူင်ႉၼႆ ၵေႃႉၼႆႉၸႂ်ႉတိုဝ်းပဵၼ်ၸိူင်ႉႁိုဝ် ၵေႃႉၼႆႉၸႂ်ႉတိုဝ်းပဵၼ်ၸိူင်ႉႁိုဝ်ၼႆ ၶဝ်လႆႈမႃးသပ်းလႅင်းမိူၼ်ၵၼ်။ တႄႇဝႃႈ ႁူဝ်ၶေႃႈမၼ်းၼႆႉမိူၼ်ၵၼ်ၼႃႇ တႄႇဝႃႈ လၢႆးသပ်းလႅင်းမိူၼ်ၵၼ်။ ယဝ်ႉၵေႃႈ ထႅင်ႈလွင်ႈ တူဝ်ထူပ်းၵေႃႉၼႆႉၵေႃႈမိူၼ်ၵၼ် ပဵၼ်ၼၼ်။ ယဝ်ႉၵေႃႈ ထႅင်ႈလွင်ႈ ႁဝ်းထွမ်ႇပၢင်သၢၼ်ပၢင်သပ်းလႅင်းၼႆႉ တွၼ်ႈတႃႇႁဝ်းတေသပ်းလႅင်းၼႄပိူၼ်ႈလႆႈ ဢၼ်ၸႂ်ႈ တွၼ်ႈတႃႇႁဝ်းပွင်ႇၸႂ်ၼႆႉ တွၼ်ႈတႃႇႁဝ်းတေမေႃတၢင်ႇ ႁဝ်းပွင်ႇၼႆႉ ႁဝ်းတေပိုတ်ႇပၼ်ပိူၼ်ႈ ၸႂ်ႈလႄႈ။ တွၼ်ႈတႃႇႁဝ်း ဢုၼ်ႇတႅၼ်းဝႃႈ ႁဝ်းထွမ်ႇၼႂ်းၵုမ်ႇၸိူင်ႉၼႆ ၼၼ်ႉၶိုဝ်း တူဝ်ႁဝ်းၼႆႉ တေႁပ်ႉဢဝ်ပဵၼ်ပုတ်ႉၵေႃႉၼႆႉၵေႃႈ ပိုတ်ႇၵုမ်ႇလႆႈႁင်းၵူၺ်းထႅင်ႈ ၵႂႃႇထိုင်တီႈၶၵ်ႉတွၼ်ႈၼၼ်ႉၵွၼ်ႇၼႃႇ။ တွၼ်ႈၼၼ်ႉ ၼၢင်းသိင်းသႃႇ ၼၢင်းၽူၺ်းလူႇ ၼၢင်းၼူၼ်းၶမ်း ၼၼ်ႉၶိုဝ်း ၶဝ်လႆႈပိုတ်ႇဢွၵ်ႇမႃး ၵုမ်ႇတႆးၼႆႉ ၶဝ်ၵေႃႈလႆႈၵႂႃႇထွမ်ႇမႃးတီႈၼႂ်းၵုမ်ႇမၢၼ်ႈမႃး ၼၼ်ႉၶိုဝ်း ၶဝ်လႆႈၵုမ်းထိင်းလႆႈ ၼၼ်ႉၶိုဝ်း ၶဝ်လႆႈႁဵတ်းသၢင်ႈလႆႈ မႃးထိုင်ၸိူင်ႉၼႆၼႆႉ ၶဝ်ၵေႃႈလႆႈၵႂႃႇ တေႁဵတ်းဢၼ်ၼႆႉ ၵုမ်ႇပိူၼ်ႈမႃး တွၼ်ႈတႃႇၶဝ်လႆႈပႄႉတူဝ်ဝႆႉ တွၼ်ႈတႃႇၶဝ်လႆႈမႃးတင်ႈၵုမ်ႇၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတွင်ႈႁူႉထိုင်ၶၵ်ႉတွၼ်ႈၼႆႉ ဢမ်ႇၸႂ်ႈဝႃႈ တွၼ်ႈတႃႇႁဝ်းပွင်ႇၸႂ်ၵူၺ်း။ ပေႃးတွၼ်ႈတႃႇႁဝ်းပွင်ႇၸႂ်ၵေႃႈယဝ်ႉၼႃႇ ႁဝ်း မိူၼ်ၼင်ႇႁဝ်းႁၼ်ပိူၼ်ႈသုၼ်ႇတူဝ် ႁဝ်းပိုၼ်ၽႄႈပၼ်ၵူၼ်းၼၼ်ႉၼႃႇ။ ယဝ်ႉဝႃႈ ၼႃႈၵၢၼ်ၼႆႉ ႁဝ်းတွၼ်ႈတႃႇ မၼ်းပဵၼ်ၼႃႈၵၢၼ်တႄႉ ႁဝ်းလူဝ်ႇလႆႈပိုၼ်ၽႄႈပၼ်ၵူၼ်းၼၼ်ႉၼႃႇ။ ပေႃးၼၼ် တူဝ်ႁဝ်းၵေႃႈမီးၼႃႈလႄႈ မၼ်းၵေႃႈမေႃၶိုၼ်ႈယႂ်ႇသေပွၵ်ႈ မၼ်းပဵၼ်ၼၼ်။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတွင်ႈႁူႉၼႆၵေႃႈ မေႃပိုၼ်ၽႄႈပၼ်ၵူၼ်းၼၼ်ႉၼႃႇ မေႃႁတ်းလၢတ်ႈႁတ်းသႃမႃးၼၼ်ႉၼႃႇ။ ပေႃးဝႃႈႁဝ်းမေႃပိုၼ်ၽႄႈ ႁဝ်းၵေႃႈဢမ်ႇၸၢင်ႈႁဵတ်းၸိူင်ႉၼႆၵႂႃႇ။ ၵေႃႈၼၼ်ႉၼႆႉ ၶဝ်ၵုမ်ႇၼၼ်ႉ လီသၢၼ်းၼၼ်ႉၼႆႉ ထွမ်ႇၼၼ်ႉၼႆႉ ၶိုၼ်းပွင်ႇလႆႈ တေသၢင်ႈႁဵတ်းသၢမ်ၶေႃႈၼႆႉ ယဝ်ႉၵေႃႈ ၶိုၼ်းပေႃးလူင်းမႃး လွၵ်းၽႅၼ်ၵၢၼ်ၼၼ်ႉ ႁူၵ်းမဵဝ်း။ ဢေႃႈ လွၵ်းၽႅၼ်ၵၢၼ်ၼၼ်ႉ သၢမ်မဵဝ်း။ ၸႃႉ ဢၼ်တၢင်းၵႃႈဢၼ်ၵေႃႈ တိုၼ်းတႃႇတေသၢင်ႈငိုၼ်းၶဝ်ႈ ဢွၵ်ႇတၢင်းၼၼ်ႉ။ ဢေႃႈ ၽႅၼ်ၵၢၼ် ၽႅၼ်ၵၢၼ်ၼႆႉ ပွင်ႇဝႃႈ ၽႅၼ်ၵၢၼ် ၶႂ်ႈပွင်ႇဝႃႈ လွၵ်းလၢႆး လွၵ်းမၼ်း တွၼ်ႈတႃႇတေထူဝ်းသၢႆဢွၵ်ႇမႃး ၶူဝ်းၶွင်ၼႆႉ ႁဵတ်းဢွၵ်ႇမႃးသၢမ်လွၵ်း။ ၶႂ်ႈပွင်ႇဝႃႈ ၽႅၼ်ၵၢၼ်ဝႆႉ တူဝ်တႅၵ်ႈဝႃႈ ယိင်းလၢဝ်တေႁဵတ်းမေႃသွၼ် ႁဵတ်းမေႃသွၼ်ၼႆႉၶဵင်ႇ ပေႃးၼၼ်ၼႆ မိူဝ်ႈၼႆႉသွၼ်ႁူဝ်ၶေႃႈသင်။ ဢေႃႈ မိူဝ်ႈၼႆႉသွၼ်ႁူဝ်ၶေႃႈ ၶေႃႈၼႆႉ ႁဝ်းလႆႈဝူၼ်ႉဝႆႉ ႁဝ်းလႆႈဝူၼ်ႉဝႆႉ ပေႃးၼၼ်ၼႆ ၵေႃႉၼႆႉမၼ်းတွပ်ႇမႃးႁူဝ်ၶေႃႈၼႆႉ ပေႃးၼၼ် ပေႃးၽုၵ်ႈၼႆႉ လူဝ်ႇၵႂႃႇၶပ်ႉတွၼ်ႈၼႆႉ ဢၼ်ၼႆႉပွင်ႇဝႃႈ ၽႅၼ်ၵၢၼ် လွၵ်းၽႅၼ်ၵၢၼ် မိူၼ်ၸိူင်ႉၼင်ႇ လုၵ်ႉတေတႃႇလၢင်းၶိုၼ်ႈမိူဝ်းၼိူဝ်ၼႆႉ လွၵ်းလၢႆး ၼိုင်ႈၸၼ်ႉ ၼိုင်ႈၸၼ်ႉ ပေႃးဢမ်ႇမီးၶူးလႂ်ၵေႃႈ ၶဝ်ဢမ်ႇၸၢင်ႈၶိုၼ်ႈ ပေႃးၼၼ် ဢၼ်ၼႆႉပွင်ႇဝႃႈ လွၵ်းၽႅၼ်ၵၢၼ်ၶဝ်။ ဢေႃႈ မိူၼ်ၸိူင်ႉ ပေႃးၶဝ်လုၵ်ႉလၢႆးၶႃႈမႃး မူႇၸေႊၼႆႉ ဢၼ်ၼၼ်ႉ ပေႃးဢမ်ႇမီးသဵၼ်ႈတၢင်းမႃးၵေႃႈ ၶဝ်ပွင်ႇဝႃႈ ထိုင်မူႇၸေႊလႄႈ ဢၼ်ၼၼ်ႉ သဵၼ်ႈတၢင်းမႃးၼၼ်ႉ မၼ်းပဵၼ်လွၵ်းလၢႆး လွၵ်းၽႅၼ်ၵၢၼ်။ ပဵၼ် မၼ်းမီးလွၵ်းၽႅၼ်ၵၢၼ် ၵေႃႈၼႃႇ လႆႈၶိုၼ်ႈမႃးလႆႈ မၼ်းလႆႈၶၢဝ်းယၢဝ်းလႆႈၵၼ် မၼ်းမီးလႆႈပိူၼ်ႈသၢင်ႈမႃး ၶဝ်ႈလွၵ်းၽႅၼ်ၵၢၼ် ၼင်ႇဝႃႈ ၶူဝ်းၶွင်ၼႆႉ လႆႈၶၢဝ်းယၢဝ်း လႆႈမၼ်ႈၵိုမ်းၵႂႃႇ လႆႈၶၢဝ်းယၢဝ်း မီးဝႆႉလွၵ်းၽႅၼ်ၵၢၼ် မိူၼ်ၸိူင်ႉၼင်ႇ လွၵ်းၽႅၼ်ၵၢၼ် ပေႃးဝႃႈတေမႃးတူၺ်းငၢႆႈငၢႆႈ ပိူင်တႅၵ်ႈႁိမ်းႁွမ်းၵေႃႈ ႁဝ်းဝႃႈ ယူႇပတ်ႉၼႆႉ ဝႃႈၼႆ ႁဝ်းသမ်ႉ ဢမ်ႇလႆႈ ႁဝ်းမႃးပဵၼ်ယူႇပတ်ႉ လႄႈ ႁဝ်းၵေႃႈမႃးႁဵတ်းၽႃႈႁူမ်ႇ မၼ်းၸႂ်ႈလွၵ်းၽႅၼ်ၵၢၼ်မၼ်းၼႃႇ။ ဢေႃႈ ပဵၼ်ၼၼ် မိူၼ်ၸိူင်ႉၼင်ႇဝႃႈ ႁဝ်းဝႃႈ မေႃႈၶဝ်ႈဝၢၼ်ႇၶႃႈ ႁဝ်းမိူဝ်းငူပ်ႉဝႆႉၼႂ်းၶဵင်ႇၽႃႇရႃႇၵေႃႈ ဢမ်ႇၸႂ်ႈ။ မၼ်းတီႈဝႆႉမေႃႈၶဝ်ႈဝၢၼ်ႇၶႃႈၵေႃႈ မီးႁင်းၵူၺ်း၊ တီႈၵိၼ်ၶဝ်ႈမီးႁင်းၵူၺ်း၊ တီႈဢၢပ်ႇၼမ်ႉမီးႁင်းၵူၺ်း။ ပွင်ႇဝႃႈ ဢၼ်ၼၼ်ႉမၼ်းၵေႃႈ ပဵၼ်လွၵ်းၽႅၼ်ၵၢၼ်ၼၼ်ႉၼႃႇ၊ ႁဝ်းတေယူႇၵႂႃႇလႆႈၶၢဝ်းယၢဝ်းလႆႈ။ မၼ်းပဵၼ်လွၵ်းၽႅၼ်ၵၢၼ်။ တွၼ်ႈတႃႇလွၵ်းၽႅၼ်ၵၢၼ် တီႈၶဝ်ၶူင်သၢင်ႈမႃး သၢမ်လွၵ်းၼႆႉ တွၼ်ႈတႃႇၶူဝ်းၶွင်ၼႆႉ တေမၼ်းၵိုမ်းၶၢဝ်းယၢဝ်းလႆႈ။ တွၼ်ႈတႃႇဝႃႈ ၵူၼ်းၸႂ်ႉတိုဝ်းမၼ်း တေဢိမ်ႇဢိမ်ႇၸၢၼ်းၼၼ်ႉ ၶူင်သၢင်ႈဢွၵ်ႇလွၵ်းၽႅၼ်ၵၢၼ် မီးသၢမ်လွၵ်း ပွင်ႇၼႃႇ။ တွင်းမႅၼ်ႈ တွင်းမႅၼ်ႈ။ ၵႃႈသင်ႇၵၼ်တႄႉၵႃႈ။ ႁိူၺ်း။